မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းၶႃႈ။ မိူဝ်ႈဝႃးၼႆႉၵေႃႈ လႆႈႁၼ်ၶေႃႈပိုၼ်ၽၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈဢေႃႈ။ ၼႂ်းလိၵ်ႈၼၼ်ႉ တႅမ်ႈဝႃႈၸိူင်ႉႁိုဝ်လၢႆလၢႆၽွင်ႈၼႆ ႁဝ်းၶႃႈမႃးဢၢၼ်ႇတူၺ်းၼႆႉၶႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး လုမ်းၵေႃႇမသျိၼ်ႇထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ၼႆႉၶႃႈ။ ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ တေလႆႈတိူဝ်းလိူဝ် ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၶႃႈ။ ၶေႃႈထီႉ 1 ၶႃႈ လွင်ႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တီႈၼႂ်းပိူင်ၵၢၼ်တပ်ႉ တပ်ႉသိုၵ်းၸိုင်ႈတႆးၵေႃႈ တႆႈႁူဝ်ၶေႃႈပုၼ်ႈၽွၼ်းႁဵတ်းဢွၵ်ႇၵုၼ်ႇၶူဝ်းၶွင်ၼၼ်ႉ တမ်းဝၢင်းဝႆႉဝႃႈ မိူဝ်ႈတပ်ႉတူဝ်ႈတၼ်းဝႆႉယူႇၼၼ်ႉ တေလႆႈမီးၽႅၼ်ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆမႃးသေ တီႈၶေႃႈတႅပ်းတတ်း ပၢင်ၵုမ်ၵေႃႇမတီႇငဝ်ႈငုၼ်း ၸေးၸုမ်ႇၵဵဝ်ႇၵၢၼ်တပ်ႉ ႁူဝ်ၶေႃႈမၢႆ 13 ၵေႃႈ တႅပ်းတတ်းတမ်းဝၢင်းဝႆႉဝႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် တေလႆႈဝႆႉၼမ်ႉၼၵ်းၶဝ်ႈပႃး ဢွၼ်ႁူဝ်ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆမႃး ၸႅင်ႈလႅင်းယူႇယဝ်ႉ။ ၶေႃႈထီႉ 2 ၵူၺ်းၵႃႈ လွင်ႈၵူႈတပ်ႉၵူႈႁွင်ႈၵၢၼ် ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လၢႆးငၢၼ်းၶိုၼ်ႈ လွင်ႈလႆႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တိုၵ်ႉလႆႈႁၼ်ပႆႇၽဵင်ႇယွၼ်ႈၵၼ်လီလႄႈ ၼင်ႇႁိုဝ်တေၸၢင်ႈတိူဝ်းလိူဝ်ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၽဵင်ႇယွၼ်ႈၵၼ်ၵႂႃႇလႆႈလီငၢမ်းၼၼ်ႉ ၸင်ႇလႆႈထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉမႃးယူႇယဝ်ႉၼႆၶႃႈ။ ၶေႃႈထီႉ 3 တႄႇဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေလႆႈၶဝ်ႈပႃးဢွၼ်ႁူဝ် တီႈၵဵဝ်ႇၶွင်ႈႁွင်ႈၵၢၼ်တပ်ႉၽႂ်မၼ်းသေ တေလႆႈၶတ်းၸႂ်ႁိမ်ၶၢဝ်းႁိမ်ယၢမ်း တိူဝ်းလိူဝ် သိုပ်ႇၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇၼႆယူႇယဝ်ႉၶႃႈ။ ၶေႃႈထီႉ 4 လွင်ႈလႆႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၸွမ်းၼင်ႇပိူင်လၢႆးငၢၼ်းၼႃႈၵၢၼ်မီး တေလႆႈသိုပ်ႇလၢႆးငၢၼ်းၶိုၼ်ႈတီႈၵဵဝ်ႇၶွင်ႈၽႂ်မၼ်းသေ လွင်ႈႁဵတ်းသၢင်ႈၼႃႈၵၢၼ်လႄႈ လွင်ႈလၢႆးငၢၼ်းၼႃႈၵၢၼ် ႁႂ်ႈတိူဝ်းလိူဝ် ယွၼ်ႈၽဵင်ႇၵၼ်မႃးၼၼ်ႉ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေလႆႈၵုမ်းၵမ်ဢွၼ်ႁူဝ်ၸတ်းၵၢၼ်ၼႃႈၵၢၼ်လႄႈ တေလႆႈၶဝ်ႈပႃးဢွၼ်ႁူဝ်ပွင်သၢင်ႈ ၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇယူႇယဝ်ႉၼႆၶႃႈ။ ၶေႃႈထီႉ 5 ၸိူဝ်းႁွင်ႈၵၢၼ်တပ်ႉ ဢၼ်တိူဝ်းလိူဝ်ၶတ်းၸႂ်ၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းသေ မေႃၶတ်းၸႂ်တၢင်ႇလၢႆးငၢၼ်းၼႃႈၵၢၼ်ၶိုၼ်ႈၼႆႉ ႁႂ်ႈၸၢင်ႈမၢႆတွင်းယွင်ႈယေႃးဢဝ်ၵုင်ႇမုၼ် လွင်ႈၶတ်းၸႂ်ၼႃႈၵၢၼ်ၵႂႃႇလႆႈၼၼ်ႉ တေလႆႈတၢင်ႇသၢႆမၢႆလၢႆးငၢၼ်းၶိုၼ်ႈ ၵဵဝ်ႇၶွင်ႈၸၼ်ႉၵၢၼ်ၽႂ်မၼ်းၵႂႃႇသေမဝ်ႇၵႃး ၸိူဝ်းႁွင်ႈၵၢၼ်တပ်ႉ ဢၼ်တေႁိမ်ၶၢဝ်းယၢမ်း ပွင်ပဵၼ်လႆႈယူႇသေ ဢမ်ႇမေႃၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢမ်ႇမေႃတၢင်ႇလၢႆးငၢၼ်းၼႃႈၵၢၼ်ၶိုၼ်ႈၼၼ်ႉၵေႃႈ ႁႂ်ႈၸၢင်ႈမၢႆတွင်းဢဝ်လိူင်ႈၵၢၼ် ပၼ်တၢင်းၽိတ်းၵႂႃႇလႆႈၼၼ်ႉ တေလႆႈတၢင်ႇသၢႆမၢႆလၢႆးငၢၼ်းၶိုၼ်ႈ ၵဵဝ်ႇၶွင်ႈၸၼ်ႉၵၢၼ်ၽႂ်မၼ်းၵႂႃႇယူႇယဝ်ႉ။ ၶေႃႈပိုၼ်ၽၢဝ်ႇမီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၵေႃႇမသျိၼ်ႇထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ ၵူႈတီႈၵူႈတၢင်း သမ်ႉပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၼၼ်ႉၼႆ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ သေယဝ်ႉလႄႈ ပီႈၼွင်ႉႁဝ်းၶႃႈ ၵဵပ်းဝႆႉၽိုၼ်လိၵ်ႈဢၼ်ၼႆႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ၽူႈမီးပုၼ်ႈၽွၼ်း တီႈလႆႈတၢင်းလႆႈႁွတ်ႈထိုင် ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈယူႇယဝ်ႉ ၸွႆႈႁႃႉ ဢမ်ႇၸွႆႈႁႃႉၼႆၵေႃႈ ဢဝ်ၽိုၼ်လိၵ်ႈၼႆႉၼႄပႃးၼႆၶႃႈၼေႃႈ။ ၼႆႉၵေႃႈပဵၼ်လွင်ႈတီႈလီၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဵတ်းလႆႈၵႂႃႇၸွမ်းၼင်ႇတီႈဢၼ်ပိုၼ်ၽၢဝ်ႇဢွၵ်ႇမႃး တီႈၼႂ်းၽိုၼ်လိၵ်ႈၼႆႉ ႁဵတ်းၼႆၶႃႈၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။